မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ဢီႇရၢၼ်ႇပိုၼ်ၽၢဝ်ႇဝႃႈ ယိုဝ်းတူၵ်းလႆႈႁိူဝ်းမိၼ်ဢမေႇရိၵၼ်ႇၼႆဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ တီႈဝဵင်းၵဵင်းမႂ်ႇၶႃႈၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵူတ်ႇထတ်းၵူၼ်းယၢၼ်မိူင်း လွမ်ႁဵတ်းၵၢၼ် ၵေႃႉၼိုင်ႈၼႆႉပဵၼ်ၽူႈၸတ်းၵၢၼ် ထႅင်ႈၵေႃႉၼိုင်ႈသမ်ႉပဵၼ်မႄႈဝၢၼ်ႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ဢၼ်ၼႆႉၵေႃႈ ပဵၼ်ၼၢင်းယိင်းၵူၼ်းမိူင်းႁူမ်ႈတုမ်ၶႃႈၼေႃႈ မၼ်းၼၢင်းၼႆႉ ၵႂႃႇတီႈႁူင်းပလိၵ်ႈ ၵႂႃႇတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ်ဝႃႈ ထုၵ်ႇၺႃးပိူၼ်ႈလၵ်ႉပိူၼ်ႈၸူၼ်ၼႆၶႃႈဝႃႈၼႃႇ။ ၵူၺ်းၵႃႈဝႃႈ ပိူၼ်ႈထၢမ်ၵႂႃႇထၢမ်မႃး သမ်ႉဢမ်ႇၸႂ်ႈၸိူင်ႉၼၼ်ၶႃႈ။ မၼ်းၼၢင်းဢဝ်ငိုၼ်းႁၢႆ ၵူဝ်ၺႃးၽူဝ်လႃႇလႄႈ ႁဵတ်းၵႅင်ႈလၢတ်ႈဝႃႈ ပိူၼ်ႈမႃးၸူၼ်မၼ်းၼၢင်းၼႆၶႃႈဝႃႈၼႆ။ ႁဵတ်းလႄႈ မၼ်းၼၢင်းၵေႃႈ သမ်ႉတေၸၢင်ႈၺႃးဢဝ်တၢင်းၽိတ်း ဝႃႈလူၺ်ႈလွင်ႈလႅၼ်ၽူႈမီးပုၼ်ႈၽွၼ်းၶဝ်ႁဵတ်းၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ဢီႇရၢၼ်ႇလၢတ်ႈဝႃႈ ယိုဝ်းတူၵ်းလႆႈႁိူဝ်းမိၼ်ၶွင်ဢမေႇရိၵၼ်ႇ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁိူဝ်းမိၼ်ဢမေႇရိၵၼ်ႇ ထုၵ်ႇၺႃးၶိူင်ႈႁႄႉၵင်ႈၽေးတၢင်းၵၢင်ႁၢဝ် ယိုဝ်းတူၵ်းလႆႈတၢင်းပွတ်းတွၼ်ႈတႂ်ႈၶွင်မိူင်းဢီႇရၢၼ်ႇ မိူဝ်ႈၽွင်းၵၢင်ၸဝ်ႉ ဝၼ်းထီႉ 3 တီႈပူၼ်ႉမႃးၼၼ်ႉ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ယူႇတီႈႁွင်ႈၵၢၼ်ၶၢဝ်ႇ CBS News ၶွင်ဢမေႇရိၵၼ်ႇၼႆႉၵေႃႈ ပိုၼ်ၽၢဝ်ႇဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ဢွၼ်ၵၼ်ၸွမ်းႁႃႁိူဝ်းမိၼ်ၶႃႈၼေႃႈ ႁိူဝ်းမိၼ် F-15 ၶွင်ဢမေႇရိၵၼ်ႇ တီႈဢၼ်တူၵ်းတၢင်းပွတ်းတွၼ်ႈတႂ်ႈၶွင်ဢီႇရၢၼ်ႇၼႆႉၼႆဢေႃႈ။ ဢမ်ႇပႆႇႁူႉတႅၵ်ႇလႅင်းဝႃႈ ၼႂ်းႁိူဝ်းမိၼ်ၼၼ်ႉ မီးၵူၼ်းယူႇလၢႆၵေႃႉ ယဝ်ႉၵေႃႈ ၸႃႇတၵၢမ်ႇပဵၼ်ၸိူင်ႉႁိုဝ်ၽွင်ႈႁဵတ်းၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ မီးသိုဝ်ႇၶၢဝ်ႇလၢႆလၢႆႁွင်ႈၵၢၼ်ၶႃႈၼေႃႈ ပိုၼ်ၽၢဝ်ႇဝႃႈ ဢၼ်ပဵၼ်ပေႃႈၵႃႉမႄႈၶၢႆ ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈၼၼ်ႉၶႃႈ ၶဝ်ၵေႃႈလႆႈဢွၵ်ႇမႃးလၢတ်ႈဝႃႈ တေပၼ်ငိုၼ်းသူး 10,000 လၢၼ်ႉတူဝ်ႇမၢၼ်ႇ ဢမ်ႇၼၼ်ၵေႃႈ တေတူၵ်းငိုၼ်းထႆးယူႇမွၵ်ႈ 2.1 လၢၼ်ႉဝၢတ်ႇ ပၼ်ၵူၼ်းၵေႃႉတီႈဢၼ်ႁူပ်ႉထူပ်းႁၼ်တူဝ်ၸၢဝ်းဢမေႇရိၵၼ်ႇ ၼႂ်းႁိူဝ်းမိၼ်ၼၼ်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CNN လႄႈ BBC ဝႃႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈ။ ဢၼ်ၼႆႉၵေႃႈ ယူႇတီႈၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵူတ်ႇထတ်း လွင်ႈႁဵတ်းၵၢၼ်ၶွင်ၵူၼ်းၼွၵ်ႈမိူင်းၼႆဢေႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း တီႈဝဵင်းၵဵင်းမႂ်ႇ လႆႈႁူမ်ႈမိုဝ်းၵၼ်တင်းႁွင်ႈၵၢၼ်လူင်ၾၢႆႇၸတ်းႁႃၵၢၼ်ငၢၼ်း လႄႈ ၾၢႆႇၽွင်းငမ်း တီႈၸႄႈဝဵင်းမႄႈဢွၼ်းၶႃႈ လႆႈလူင်းပိုၼ်ႉတီႈၵူတ်ႇထတ်း တီႈဢိူင်ႇမႄႈဢွၼ်းၵၢင် ၸႄႈဝဵင်းမႄႈဢွၼ်း ၸႄႈတွၼ်ႈၵဵင်းမႂ်ႇ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းယၢၼ်မိူင်း လွမ်ႁဵတ်းၵၢၼ် လူၺ်ႈဢမ်ႇၸွမ်းမၢႆမီႈၼႆဢေႃႈ။ ၽိူဝ်ႇဝႃႈလူင်းပိုၼ်ႉတီႈၵႂႃႇၵူတ်ႇထတ်းယဝ်ႉၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ်ၵူၼ်းၼွၵ်ႈမိူင်း ပဵၼ်ၵူၼ်း တၼ်းၼႆၶႃႈၼေႃႈ။ ဢၼ်ၼႆႉၶႃႈၵေႃႈ ဢမ်ႇယၢမ်ႈယိၼ်းႁဵတ်းပေႃးၶႃႈၼႃႇ။ ၵူၼ်းၶိူဝ်းဢၼ်ၼႆႉ ပေႃးဢွၵ်ႇသဵင်ၽိတ်းၶွၵ်ႈၶႂၢင်းပၼ်ဢိတ်းၼိုင်ႈၶႃႈ။ ဢၼ်ၼႆႉၼိုင်ႈၵေႃႉၶႃႈၼေႃႈ။ ပေႃးယဝ်ႉၵေႃႈ ၵူၼ်းပိုၼ်ႉတီႈသုင်ၶႃႈ ၼိုင်ႈၵေႃႉၶႃႈ။ သွင်ၵေႃႉတႄႉၵေႃႈ ၺႃးဢဝ်တၢင်းၽိတ်း ဝႃႈလူၺ်ႈလွင်ႈဝႃႈ ပဵၼ်ၵူၼ်းယၢၼ်မိူင်း ႁဵတ်းၵၢၼ်လူၺ်ႈ ဢမ်ႇမီးဝႂ်ၶႂၢင်ႉႁဵတ်းၵၢၼ်ၼႆဢေႃႈ။ ၵမ်းၼႆႉ လႆႈတွင်ႈလႆႈထၢမ် လႆႈထတ်းတူၺ်းလွင်ႈဝွတ်ႈဝႆႉသေၵေႃႈ လႆႈႁူႉဝႃႈ ဢၼ်ပဵၼ်ၵူၼ်းၼွၵ်ႈမိူင်းၸၢဝ်း တၼ်းၼၼ်ႉၶႃႈၼႃႇ လႆႈႁပ်ႉဝီႇသႃႇ ၶဝ်ႈမႃးယူႇတီႈၼႂ်းမိူင်းထႆးယူႇ ယဝ်ႉၵေႃႈ မီးပိုၼ်းၶဝ်ႈၶဝ်ႈဢွၵ်ႇဢွၵ်ႇ လၢႆပွၵ်ႈလၢႆၵမ်းမႃးဝႃႈ ၵူၺ်းၵႃႈဝႃႈ သမ်ႉဢမ်ႇမီးဝႂ်ၶႂၢင်ႉႁဵတ်းၵၢၼ် ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ဢေႃႈ ၶဝ်ၼႆႉၵေႃႈလၢတ်ႈ ယဝ်ႉၵေႃႈယွမ်းႁပ်ႉဝႃႈ လႆႈမႃးႁဵတ်းၵၢၼ်တီႈၼၼ်ႈသေ ပဵၼ်ၽူႈၸတ်းၵၢၼ်ႁူင်းလိုဝ်ႈသဝ်းတီႈၼႆႈ လႆႈမွၵ်ႈ 2 လိူၼ်ၸိူဝ်းၼႆႉယဝ်ႉၼႆဢေႃႈ။ သမ်ႉဢမ်ႇလႆႈတၢင်ႇယိုၼ်ႈယွၼ်းၶႂၢင်ႉႁဵတ်းၵၢၼ်ၼႆၶႃႈ။ ထႅင်ႈၵေႃႉၼိုင်ႈသမ်ႉပဵၼ်ၵူၼ်းပိုၼ်ႉတီႈသုင်ၶႃႈၼေႃႈ ၵေႃႈလၢတ်ႈဝႃႈ လႆႈမႃးႁဵတ်းၵၢၼ်တီႈၼႆႈပဵၼ်မႄႈဝၢၼ်ႈ ၵူၺ်းၵႃႈဝႃႈ ဢမ်ႇလႆႈၵႂႃႇတၢင်ႇယိုၼ်ႈယွၼ်းဝႂ်ၶႂၢင်ႉႁဵတ်းၵၢၼ်ၸိူင်ႉၼႆၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်တူဝ်ၶဝ်တင်းသွင်ၵေႃႉၼႆႉ သူင်ႇၵႂႃႇတီႈႁူင်းပလိၵ်ႈမႄႈဢွၼ်း ပိူဝ်ႈတႃႇပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆဢေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈတေႁၼ်လႆႈဝႃႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈတိူဝ်းမီးလွင်ႈၶဵင်ႈၶႅင်ထတ်းႁႅင်းၼေႃႈ ပီႈၼွင်ႉၼေႃႈ။ ဢမ်ႇဝႃႈတေပဵၼ်ၼႃႈၵၢၼ်တၢင်းၼၼ်ႉတီႈလႂ် တွၼ်ႈလႂ်ၸိူင်ႉႁိုဝ် ႁဵတ်းၸိူင်ႉၼႆၶႃႈၼႃႇ။ ပေႃးယဝ်ႉၵေႃႈ ႁဝ်းၶႃႈသမ်ႉၾၢင်ႉႁၼ်မႅၼ်ႈထႅင်ႈဝႃႈ ပိူၼ်ႈၸႅင်ႈႁဵတ်းၼႆၶႃႈၼေႃႈ ပီႈၼွင်ႉၼေႃႈ။ ၵွပ်ႈၼၼ်လႄႈၵေႃႈ ၾၢင်ႉသတိ ႁင်းၽႂ်ႁင်းမၼ်းသေၵမ်းၼႆၶႃႈၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈ တွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈပဵၼ်တီႈဝဵင်းၵဵင်းမႂ်ႇၼႆၶႃႈဢေႃႈ။ မီးၼၢင်းယိင်းၵေႃႉၼိုင်ႈ ၵႂႃႇတိူင်ႇလၢတ်ႈတီႈ ၽူႈမီးပုၼ်ႈၽွၼ်းၶဝ်ၶႃႈ။ ဢဝ်ၵႂႃႇဢဝ်မႃးၵေႃႈ သမ်ႉဢမ်ႇၸႂ်ႈလႆႈဝႃႈၺႃးၸူၼ်ၶႃႈၼႃႇ ၵူဝ်ၽူဝ်လႃႇ ႁဵတ်းၼႆၶႃႈဝႃႈၼႆ။ ႁဝ်းမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း မိူဝ်ႈဝၼ်းထီႉ 2 လိူၼ်ထူၼ်ႈ 4 ပီ 2026 ၶိင်ႇၶၢဝ်းယၢမ်းၵၢင်ၶိုၼ်း 9 မူင်းပၢႆၶႃႈ။ ႁူင်းပလိၵ်ႈသၼ်ၵမ်ႇပႅင်း ၸႄႈတွၼ်ႈၵဵင်းမႂ်ႇ လႆႈႁပ်ႉတိူင်ႇလၢတ်ႈတီႈ ႁူင်းယႃသၼ်ၵမ်ႇပႅင်း ၸႄႈတွၼ်ႈၵဵင်းမႂ်ႇဝႃႈ မီးၵူၼ်းလႆႈႁပ်ႉမၢတ်ႇၸဵပ်း ထုၵ်ႇၺႃးႁဵတ်းတီႈသေၵေႃႈ ၵႂႃႇယူတ်းယႃတူဝ်ၸိူင်ႉၼႆဢေႃႈ။ ၵမ်းၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေ ၵႂႃႇၵူတ်ႇထတ်းတူၺ်း ၵေႃႈလႆႈၵႂႃႇႁူပ်ႉထူပ်းႁၼ် ၵူၼ်းၵေႃႉၼၼ်ႉဢေႃႈၶႃႈ တီႈဢၼ်ပိူၼ်ႈတိူင်ႇလၢတ်ႈၼႆႉ ၸိုဝ်ႈႁွင်ႉဝႃႈ ၼၢင်းသိုဝ်ႉ ဢႃႇယုလႆႈ 34 ပီၶႃႈၼေႃႈ။ ၵမ်းၼႆႉ မၼ်းၼၢင်းၵေႃႈလၢတ်ႈဝႃႈ မိူဝ်ႈၽွင်းတီႈမၼ်းၼၢင်းႁဵတ်းၵၢၼ်ၶႃႈၼေႃႈ သေၵေႃႈ တေပွၵ်ႈၶိုၼ်းတီႈလိုဝ်ႈတီႈသဝ်းၼၼ်ႉ ၽိူဝ်ႇဝႃႈထိုင်တီႈပၢၵ်ႇတၢင်းၶဝ်ႈၼႆႉၵေႃႈ မီးၽူႈၸၢႆးသွင်ၵေႃႉ ဢႃႇယုမွၵ်ႈ 30 ပီၼႆႉၶႃႈ မႃးသိုင်ႇတူဝ်မႃးပႂ်ႉဝႆႉႁဵတ်းၼႆၵေႃႈ သမ်ႉမႃးႁဵတ်းႁၢႆႉတီႈမၼ်းၼၢင်းၸိူင်ႉၼႆ ပေႃးယဝ်ႉၵေႃႈ ၸူၼ်ဢဝ်ငိုၼ်းမၼ်းၼၢင်းၵႂႃႇၼႆႉ 10,000 ဝၢတ်ႇႁဵတ်းၼႆၶႃႈဢေႃႈ။ သမ်ႉပဵၼ်ၶိင်ႇၶၢဝ်းတီႈငိုၼ်းလိူၼ်ဢွၵ်ႇႁႅဝ်ၵေႃႈ မီးငိုၼ်းၵိုၵ်းတူဝ်ၸိူင်ႉၼႆၼေႃႈ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ ပဵၼ်ၽူဝ်ၼႆႉၵေႃႈ လႆႈမႃးတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ တီႈႁူင်းပလိၵ်ႈသၼ်ၵမ်ႇပႅင်းၼႆႉၶႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၵေႃႈထၢမ်ၶႃႈၼေႃႈ ထၢမ်ၵႂႃႇထၢမ်မႃး ထၢမ်ၵႂႃႇထၢမ်မႃး ၶေႃႈမုၼ်းမၼ်းၼႆႉ မၼ်းဢမ်ႇမႅၼ်ႈၵၼ် ဢမ်ႇမိူၼ်ၵၼ် တင်းဢၼ်ၼၢင်းသိုဝ်ႉလၢတ်ႈၼၼ်ႉၶႃႈၼႃႇ။ ၾၢင်ႁၢင်ႈၵေႃႈ သမ်ႉပႅၵ်ႇပႅၵ်ႇပိူင်ႈပိူင်ႈသေ ထၢမ်ၵႂႃႇထၢမ်မႃး လိုၼ်းသုတ်းၼႆႉ ၼၢင်းသိုဝ်ႉၼၼ်ႉၵေႃႈ လၢတ်ႈသိုဝ်ႈၶႃႈၼေႃႈဝႃႈ မၼ်းၼၢင်းလႅၼ်ၵူၺ်းၼႆၶႃႈဝႃႈၼႃႇ။ ဢမ်ႇမီးၽူႈလႂ်ၽႂ်မႃးပႂ်ႉၸွမ်းတၢင်းႁႅဝ်ၵေႃႈ မႃးပႂ်ႉၸူၼ်ဢဝ်မၼ်းၼၢင်းလႄႈ ႁဵတ်းတီႈမၼ်းၼၢင်းၶႃႈ။ လွင်ႈတၢင်းတီႈဢၼ်မၼ်းၼၢင်းလၢတ်ႈလႅၼ်ၼၼ်ႉတႄႉၵေႃႈ ယွၼ်ႉၵွပ်ႈပိူဝ်ႈဝႃႈ မၼ်းၼၢင်းၼႆႉ ဢဝ်ငိုၼ်းႁၢႆသေၵေႃႈ သမ်ႉၵူဝ်ၺႃးၽူဝ်လႃႇၼႆဝႃႈၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈလၢတ်ႈဝႃႈ လွင်ႈႁဵတ်းတၢင်းသၢင်ႈမၼ်းၼၢင်းၼႆႉ မီးတၢင်းၽိတ်းၶႃႈၼေႃႈ။ မိူၼ်ၸိူင်ႉဝႃႈ ပၼ်ၶေႃႈမုၼ်းဢၼ်တူႉဢၼ်ပွမ် တီႈၽူႈမီးပုၼ်ႈၽွၼ်းၶဝ်ႁဵတ်းၼႆႁေလႄႈ ၽူႈမီးပုၼ်ႈၽွၼ်းၶဝ်ၵေႃႈ တေဢဝ်တၢင်းၽိတ်းမၼ်းၼၢင်းၵႂႃႇ ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၼႆၶႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းပၼ်ၾၢင်ႉၶႃႈၼေႃႈ ယႃႇပေလႃႈလီႈလႅၼ်ၶႃႈၼႃႇ။ တီႈၼွၵ်ႈမိူင်းၼႆႉ မၢင်ပွၵ်ႈမၢင်လႂ်ၶႃႈၼေႃႈ ပိူၼ်ႈၵေႃႈတေႁဵတ်းဢသင် ဢူၼ်ႈဢူၼ်ႈယူဝ်းယူဝ်း ႁဵတ်းၵႅင်ႈႁပ်ႉထွမ်ႇႁႂ်ႈၼႆ မၼ်းၸႂ်ႈလႄႈဝႃႈ ပိူၼ်ႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈဝႃႈ ပိူၼ်ႈႁူႉယူႇၼႆၶႃႈၼေႃႈ။ ၶႃႈယွၼ်းပၼ်ၾၢင်ႉပီႈၼွင်ႉၶဝ် ယႃႇပေလႃႈလီႈလႅၼ်ပိူၼ်ႈ ႁဵတ်းၸိူင်ႉၼႆၶႃႈၼေႃႈ။ ဢမ်ႇသၢၵ်ႇထုၵ်ႇၵေႃႈ ၺႃးဢဝ်တၢင်းၽိတ်းႁႂ်ႈၼႆ တေၺႃးဢဝ်တၢင်းၽိတ်းၸိူင်ႉႁိုဝ်တႄႉၵေႃႈ ဢမ်ႇႁူႉႁႂ်ႈၼႆၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈ။